မႂ်ႇသုင်ၵၼ်ၵူႈၵေႃႉၵူႈၵူၼ်းၶႃႈၼေႃႈ။ ဝၼ်းမိူဝ်ႈဝႃး ၸွမ်ၸိုင်ႈမိၼ်းဢွင်ႇလၢႆႇ လုၵ်ႉမိူင်းၶႄႇ ပွၵ်ႈမိူင်းမႃးၶိုၼ်းၼေႇပျီႇတေႃႇ သၢင်ႇႁၢင်ႈႁဵတ်းမိူၼ်ၸဝ်ႈၸွမ်မိူင်း ဢၼ်ဢွင်ႇပေႉမႃးပၢင်တိုၵ်း ႁိမ်လိပ်းႁိမ်တၢႆလူင်သေ လိူမ်ႈၵိုမ်းတေႃႇပေႃႈမႄႈၵူၼ်းမိူင်းတင်းလၢႆၼၼ်ႉ တေႁၼ်ၺႃးၵၼ်ယူႇ။ ၶၢဝ်းတၢင်းဢၼ်ၼႆႉ ပဵၼ်မွၵ်ႇၵီႈၼႃႈတႃႇမၼ်းၸၢႆး ဢၼ်ဢမ်ႇလႆႈၶဝ်ႈႁူမ်ႈၸွမ်းပၢင်ၵုမ်ၸိုၵ်းၸွမ် ၼႂ်းၵႄႈရတ်ႉသျႃးဢေႇသျႃးၼၼ်ႉၵေႃႈၸႂ်ႈ။ တေဝႃႈပဵၼ်သူးလၢပ်ႈလီလူင် ဢၼ်မၵ်းမၼ်ႈမၼ်းပဵၼ် ၸွမ်ၸိုင်ႈၶဝ်ႈတၢင်းၵၢၼ်ၵေႃႈဝႃႈလႆႈလႄႈ ၵိုင်ႇတင်းမၼ်းၸၢႆးဢဝ်ၵုင်ႇဢဝ်မုၼ်တႄႉယူႇလႆႈ။ ၵူၺ်းၵႃႈ ယူႇၽၢႆႇမၼ်းဝူၼ်ႉဝႃႈ ပႅပ်ႉတႂ်ႈငူင်း သွၼ်ႈတႂ်ႈငႃးသေ တေၸၢင်ႈၸႃႉႁႃးႁဵတ်းၶုၼ်လႆႈယဝ်ႉၵေႃႈလၢႆးလႃႈ။ တႃႇၽၢႆႇပုၼ်ႉၵေႃႈ ၶႄႈတေၼပ်ႉဝႃႈ လုၵ်ႉတီႈလုၵ်ႈၶၢမ်ႇလုၵ်ႈၸၢင်း မုၼ်းႁၢင်ႈႁဵတ်းပဵၼ်လုၵ်ႈၵဵပ်းၶဝ်ႈတၢင်းၵၢၼ်ယူႇယဝ်ႉလႄႈ ၶွင်လၵ်းလုၵ်ႉတီႈပၢင်လိူၵ်ႈတင်ႈ တႂ်ႈၽီမိုဝ်းပေႃႈလဵင်ႉသေ ပဵၼ်မႃးၸွမ်ၸိုင်ႈၼႆၼႃႇ ဢမ်ႇသင်ၵေႃႈ တိုၼ်းလူဝ်ႇလႆႈၶဝ်ႈမိုဝ်းၵုရုၵႃႇရဝ ပၢႆႈႁူဝ်တွပ်ႇၵုင်ႇယူႇယဝ်ႉ။ ၽိူဝ်ႇဝႃႈတၢမ်တူဝ်ၸွမ်ၸိုင်ႈသီႇၸိၼ်ႈၽိင် ဝႆႉပဵၼ်ၶႅၵ်ႇၶိုၵ်ႉတွၼ်းသေ ႁပ်ႉတွၼ်ႈႁူဝ်မႃႇပဵင်းၵၼ်ၼႆပႄႇ ယိင်ႈၶႅၼ်းထၢင်ႇႁၢင်ႈပိုဝ်းၶူၼ်တၢင်းၼွၵ်ႈ ၶလႃႇၵႄႇတေႃႇၵူၼ်းမိူင်းတင်းလၢႆယဝ်ႉလူး။ ဝႃႈႁိုဝ်ၵေႃႈ ဢမ်ႇၵႃးဢိၼ်းတီးယႃးလၢႆလၢႆ မိူင်းၶႄႇလူင်ၵေႃႈ ၼပ်ႉသွၼ်ႇပဵၼ်တၢင်းၵၢၼ်ယဝ်ႉၼႆလႄႈ ဢၼႃႇၵၢတ်ႈမၢၼ်ႈမိူင်း မွၵ်ႈ 10 ပီတႄႉ လႅပ်ႈတေၽႅဝ်တႂ်ႈဢႃႇၼႃႇၸၵ်ႉၸုမ်းသိုၵ်းၵႂႃႇထႅင်ႈၵူၺ်းႁိုဝ်ၼႆ လီလႆႈၶႆႈၸႂ် ၼပ်ႉသၢင်ႈဝႆႉၽႂ်မၼ်းယူႇယဝ်ႉ။ ၶၢဝ်းတၢင်းမိူင်းၶႄႇ ပွၵ်ႈႁူဝ်တီႈႁူဝ်လၢင်း တႃႇၸၢတ်ႈပၼ်ၸွမ်ၸိုင်ႈၵူၼ်းႁိူၼ်းမၼ်းၵမ်းၼႆႉ ဢမ်ႇလႆႈငိၼ်းၶဝ်ဢုပ်ႇၵၼ်ဝႃႈ လွင်ႈတေတဵင်ၽၢႆၼမ်ႉၵဵဝ်ၼၼ်ႉသေတႃႉ လွင်ႈၶူင်းၵၢၼ်မၢၵ်ႈမီးလူင် BRI တႄႉ ဢမ်ႇတူၵ်းၸိုဝ်ႈၵေႃႈ တိုၼ်းပွင်ႇၸႂ်ဝႃႈ တေလႆႈႁပ်ႉႁဵတ်းယူႇမဵဝ်းမဵဝ်းယဝ်ႉ။ သီႇၸိၼ်ႈၽိင် တုၵ်းယွၼ်းမႃး ႁႂ်ႈလႆႈပၼ်ၶေႃႈႁပ်ႉပၢၵ်ႇ တႃႇႁူမ်ႇလူမ်ႈပၼ်ၶူင်းၵၢၼ်လူင်ၶဝ် ဢၼ်ဝႃႈၼၼ်ႉ တိုၼ်းယိူင်းထိုင်ၶူင်းၵၢၼ်မၢၵ်ႈမီးၵွတ်ႇလူၵ်ႈ Belt and Road Initiative BRI ဢၼ်ပႃးၸဵမ်သၢႆတၢင်းၶႅပ်ႇၶၢင်ႈၵၢၼ်မၢၵ်ႈမီး ၼႂ်းၵႄႈမိူင်းၶႄႇမိူင်းမၢၼ်ႈ China Myanmar Economic Corridor CMEC ယဝ်ႉၼႆ ဢမ်ႇလၢတ်ႈၵေႃႈ ႁူႉထိုင်ၵၼ်လႆႈယူႇ။ ၶူင်းၵၢၼ်ဢၼ်ၼႆႉ မူႇၸဝ်ႈတႄႇႁၼ်ထိုင်ဝႃႈ ပဵၼ်ႁူးထူၺ်ႈၸႂ်လူင်ႁူးၼိုင်ႈ တႃႇမိူင်းၶႄႇၵူၺ်းၼႆသေတႃႉ မိူဝ်ႈလဵဝ်မႃးၼႆႉ ပဵၼ်ပႃးႁူးထူၺ်ႈၸႂ်တႃႇလူင်ပွင်ၸိုင်ႈမႃးလႃႈ တေၶီႇၸိုၼ်ႈပဵၼ်တၢင်းၵၢၼ်ၵႂႃႇလႆႈၼၼ်ႉၵွၼ်ႇယဝ်ႉ။ ပွႆႇႁႂ်ႈဝႃႈတေလႆႈႁဵတ်းၶုၼ်မိူင်းလႃႈ လႆႈဢဝ်ဢၼ်လႂ်ၵႆလႅၵ်ႈၵမ်ႉတၢင်ႇၵေႃႈ လႅပ်ႈတူဝ်ႈတၼ်းဝႆးၼႆ ႁၼ်ၸႅင်ႈမႃးလိူဝ်ၵဝ်ႇယူႇယဝ်ႉ။ ပေႃးတူၺ်းၸွမ်းၶေႃႈတုၵ်းယွၼ်းမိၼ်းဢွင်ႇလၢႆႇဝႃႈ ႁႂ်ႈသီႇၸိၼ်ႈၽိင် ၸွႆႈထႅမ်ပၼ်တႃႇပိုတ်ႇလႆႈၶိုၼ်း ၽၵ်းတူလၢၼ်ႇၵႃႉၶၢႆၸွမ်းလႅၼ်လိၼ်ၼၼ်ႉၼႆ လၢမ်းလႆႈတၢင်းယၢပ်ႇတၢင်းၵိၼ်းမၼ်းယူႇ။ ၽၵ်းတူလၢၼ်ႇမူႇၸေႊ ဢၼ်မီးတေႃႇၼႃႈၵၼ်တင်း သူၺ်ႇလီႇမိူင်းမၢဝ်း၊ ၽၵ်းတူလၢၼ်ႇၶျိၼ်းသူၺ်ႇႁိူဝ်ႇ ဢၼ်တိတ်းၸပ်းၵၼ်တင်းလိၼ်ႉသၢင်း၊ ၽၵ်းတူလၢၼ်ႇၵမ်ႇပၢႆႇတီႇဝဵင်းမႂ်ႇ ဢၼ်တိတ်းၸပ်းၵၼ်တင်း ထိူၼ်ႇၶျူင်းမိူင်းမႅၼ်း၊ ၽၵ်းတူလၢၼ်ႇလွႆၸေႊမိူင်းမွၵ်ႇ ဢၼ်တိတ်းၸပ်းၵၼ်တင်းလူင်သၢင်ၸိူဝ်းၼႆႉ ဢမ်ႇမီးဝႆႉၼႂ်းတပ်ႉသိုၵ်းမၢၼ်ႈၵုမ်းၵမ်သေဢၼ်။ ႁူမ်ႈဝႃႈမူႇၸေႊၼႆႉ မီးဝႆႉၼႂ်းမိုဝ်းၶဝ်ၵေႃႈ တႄႇတီႈ 105 လၵ်းမိူင်းယုမႃး တေႃႇထိုင်ၵူတ်ႉၶၢႆသႅၼ်ဝီ ၸွင်ႇဢမ်ႇမီးၼႂ်းမိုဝ်းၵဝ်ႈၵၢင်ႉႁိုဝ်။ ၸင်ႇၼၼ် တႃႇတေပိုတ်ႇလႆႈၶိုၼ်း ႁူးၽၵ်းတူလၢၼ်ႇၵႃႉၶၢႆတင်းမူတ်းၼႆႉ ၵႃႈလႆႈၵူမ်ႈႁူဝ်ၼွမ်းၸူးသီႇၸိၼ်ႈၽိင် ၸွႆႈႁေႃႈႁိုပ်ႈပၼ် ၸိူဝ်းၸုမ်းလုၵ်ႉၽိုၼ်ႉတင်းလၢႆယူႇယဝ်ႉ။ ထႃႈဢမ်ႇလႆႈၵႃႉၵူးသေ ယူႇယၢၵ်ႈယူႇပဝ်ႇၵႂႃႇထႅင်ႈတႄႉ ၶူင်းၵၢၼ်ၶႄႇဢၼ်တေသိုဝ်ႈပႃးတၢင်းလူတ်ႉလဵၼ်းၼၼ်ႉ ပဵၼ်ႁိုဝ်ဢမ်ႇပဵၼ်ဝႆႉႁေၵွၼ်ႇ တႃႇၵူၼ်းမိူင်းသိုဝ်ႉၵိၼ် သိုပ်ႇသၢႆၸႂ်ၵႂႃႇၵူၺ်း ပေႃးတိုၵ်ႉတႅၵ်ႇလူင်ယူႇယဝ်ႉ။ ၵွပ်ႈၼႆ ၸင်ႇဝႃႈ ပွႆႇႁႂ်ႈလႆႈႁဵတ်းၶုၼ်ၵူၺ်းလႃႈ တႃႇဢမ်ႇႁတ်းပၼ်ႁတ်းၵႆႈ ဢမ်ႇမီးသင်ၼၼ်ႉယဝ်ႉ။ လီယဝ်ႉ ဝႆႉဝႃႈ ၶူင်းၵၢၼ် CMEC ဢၼ်လုၵ်ႉၶုၼ်းမိင်း သိုဝ်ႈတၢင်းၸူးမူႇၸေႊ မၼ်းတလေး ၵျွၵ်ႉၽိဝ်ႇၼႆႉ တေႁဵတ်းပဵၼ်တႄႉတႄႉယဝ်ႉၼႆလႃႈ ႁဝ်းၶႃႈတေသၢၼ်ၶတ်းႁႃႉ တေယွမ်းႁပ်ႉၼႄ။ ပၼ်ႁႃလူင်မိူင်းမၢၼ်ႈၼႆႉ ႁူႉထိုင်ၵၼ်ဝႆႉယူႇၼႃႇ။ ၶုတ်းႁိၼ်ႁႄႈတိုၼ်းလၢင်းတီႈလႂ်ဢမ်ႇဝႃႈ ႁဵတ်းၵၢၼ်ၶူႈလိၼ်ၶူႈတၢင်းမိူဝ်ႈလႂ်ဢမ်ႇဝႃႈ ၼမ်ႉတွၼ်းၽွၼ်းလီမၼ်း ၽႅဝ်ၵႂႃႇတီႈၼေႇပျီႇတေႃႇ တပ်ႉသိုၵ်းၶမ်ႇပၼီႇလႄႈ ၸဝ်ႈၼႃႈတီႈၶဝ် လွၼ်ႉလွၼ်ႉ ဢမ်ႇၸႂ်ႈႁိုဝ်။ ပေႃးၼႆ တေသၢၼ်ၶတ်းဝႃႈ ဢမ်ႇယွမ်းႁႂ်ႈႁဵတ်းၼႆၼႄ။ ပေႃးၶွၼ်ႈႁႅင်းၵၼ်လႆႈတဵမ်တီႈတႄႉ ၶႄႇၸၢင်ႈပဵၼ်လႆႈယူႇၸူဝ်ႈၵႅပ်ႉ။ ထႃႈဝႃႈ ႁႅင်းၵူႈပႃႈၵူႈၽၢႆႇ ဢမ်ႇၶွၼ်ႈပဵၼ်ၵွၼ်ႈလဵဝ်လႆႈၵႅၼ်ႇၵႅၵ်ႉတႄႉ ၶၢဝ်းယၢဝ်းမႃး တေၸၢင်ႈလႆႈယွၼ်ႇယွမ်းၶိုၼ်းယူႇၼၼ်ႉယဝ်ႉ။ တီႈၼႆႈ ၽိူဝ်ႇတေဝူၼ်ႉဝႃႈ တေယွမ်းႁပ်ႉႁႃႉ တေသၢၼ်ၶတ်းၼၼ်ႉ တႃႇလီတူၵ်းလူင်းတမ်းမီးဝႆႉ မူႇပိူင်ၼႅၼ်ႈၼႃလူင် ၸိူင်ႉၼင်ႇဝႃႈ ၵွၼ်ႇပႆႇတႄႇၶူင်းၵၢၼ် တေလႆႈလူင်ႈၼႃႈပွင်ႇထိုင်တီႈၵူၼ်းမိူင်း၊ တေလႆႈပၼ်ႁူႉႁၼ်ၸွမ်းၶေႃႈမုၼ်းၶၢဝ်ႇသၢၼ် တဵမ်တဵမ်ထူၼ်ႈထူၼ်ႈ၊ တေလႆႈဢဝ်ၶေႃႈတူၵ်းလူင်းၽွမ်ႉၸႂ်တီႈၵူၼ်းမိူင်း။ ၵႃႈၸူဝ်ႈဢမ်ႇႁဵတ်းၸွမ်းလႆႈမူႇပိူင်ဢၼ်ၼႆႉ တၵ်းတေဢမ်ႇလႆႈၽေႃႇသၢင်ႈၶူင်းၵၢၼ်လႃးလႃးၼႆ ယူႇတီႈပႃႇတီႇပၢႆးမိူင်း ၸိူဝ်းပဵၼ်တၢင်းၵၢၼ် တေလႆႈမၵ်းတတ်းမၼ်ႈၵႅၼ်ႇဝႆႉသေ ဢဝ်ပႃးၶေႃႈၵၢင်ၸႂ်ၵူၼ်းမိူင်းဝႆႉယူႇယဝ်ႉ။ လိူဝ်ၼႆႉ လုၵ်ႉတီႈၶူင်းၵၢၼ်သေ တေလႆႈငိုၼ်းၶွၼ်ႇၵႃႈႁိုဝ်၊ တႃႇမိူင်းတႆးသမ်ႉ တေလႆႈၵႃႈႁိုဝ်၊ ငိုၼ်းၵွင်တိုၼ်း တႃႇပူၵ်းပွင်ၶိုၼ်းပိုၼ်ႉတီႈ တေလႆႈၵႃႈႁိုဝ်ၼႆၵေႃႈ လူဝ်ႇလႆႈမီးမူႇပိူင်ဢၼ်တူၵ်းလူင်းၵၼ်ဝႆႉၼႅၼ်ႈၼႃၵွၼ်ႇယဝ်ႉ။ ဢၼ်လမ်ႇလွင်ႈသုတ်းတႄႉ ၵူၼ်းမိူင်းပိုၼ်ႉတီႈၵမ်ႈၽွင်ႈၼႆႉ ၸၢင်ႈတေႁၼ်ထိုင်ဝႃႈ ပေႃးၶူင်းၵၢၼ်ၶႄႇၶဝ်ႈမႃး ႁဝ်းဝႃႈတေၸၢင်ႈလႆႈၵၢၼ်လႆႈငၢၼ်းလဵင်ႉတွင်ႉၼႆၵွၼ်ႇသေ ၵမ်ႈၽွင်ႈၵေႃႈတေဝူၼ်ႉဝႃႈ ပေႃးၸႂ်ႈမိူင်းၶႄႇလူင် လူင်းႁဵတ်းတႄႉတႄႉ တေၸၢင်ႈလႆႈငိုၼ်းသေငိုၼ်းတႅၼ်းတင်းၼမ်ၼႆၵွၼ်ႇ။ ဝူၼ်ႉႁၼ်မွၵ်ႈၼႆႉၵူၺ်းတႄႉ ပႆႇၵုမ်ႇထူၼ်ႈလႆႈၵွၼ်ႇ။ ၼင်ႇႁိုဝ်တေပွင်ႇၸႂ်လႆႈဝႃႈ ငိုၼ်ႈငဝ်ႈတိုၼ်းလၢင်း ၼမ်ႉလိၼ်ႁိၼ်ၽႃၼႆႉ ၽႂ်ၵေႃႈပဵၼ်ၸဝ်ႈၶွင်ၶိုၼ်း၊ ၽူႈလႂ်ၽႂ်မီးသုၼ်ႇတႅပ်းတတ်း၊ ၽူႈလႂ်ၽႂ်မီးသုၼ်ႇၸၢမ်ႇပူၺ်ႈၽွၼ်းလီမၼ်း ၸဵမ်ၸိူဝ်းၼႆႉ ၼင်ႇႁိုဝ်ပေႃႈမႄႈၵူၼ်းမိူင်း တေႁူႉပွင်ႇၸွမ်းလူၺ်ႈ ပိူင်ပၢႆးႁပ်ႉႁၼ်ၾႅတ်ႇတရႄႇၼၼ်ႉ တေလႆႈၽိုၵ်းၽွၼ်ႉၽႄႈၽူၺ်ၵၼ်ဝႆႉ တႅတ်ႈတေႃးယူႇယဝ်ႉ။ ႁူႉယူႇဝႃႈ တေၽေႃႇသၢင်ႈၶူင်းၵၢၼ်ယူႇၼႄႉၼွၼ်း။ ပေႃးဝႃႈၼႆတႄႉ လမ်ႇလွင်ႈသုတ်းထီးမၼ်း ဢၼ်လီလႆႈႁၢင်ႈႁႅၼ်းလူင်းႁဵတ်းဝႆႉထႃႈၸမ် ၵၢၼ်လူင်းၵဵပ်းၶေႃႈမုၼ်းတီႈလိၼ်ၼၼ်ႉယဝ်ႉ။ ဢဝ်ၸဵမ်ၽႅၼ်ႇတီႈဝၢၼ်ႈၶူင်ႇ သၢႆပိုၼ်းလိၼ်ႁႆႈၼႃးသူၼ် တီႈလိၼ်သႃႇသၼႃႇ ဝတ်ႉဝႃးသႃလႃး ၵျွင်းၵၢၼ်ႇလႄႈ လိၼ်ပႃႇႁဵဝ်ႈသၢင်းၶႅင် တီႈႁဵတ်းႁႆႈလႄႈ ပႃႇထိူၼ်ႇပႃႇၽိုၼ်း ၼႃႈဝၢၼ်ႈတႃႇသူၼ်ၸိူဝ်းၼႆႉ တေလႆႈမၢႆတမ်းၵိုၵ်းၵပ်း ၽိုၼ်လိၵ်ႈၽိုၼ်လၢႆး တွၵ်ႇၸုမ်ႈလူင်းမိုဝ်းဢမ်ႇၵႃး ပႃးၸဵမ်ၽႅၼ်ႇတီႈ GIS ဝႆႉ ၸင်ႇတေႁႄႉၵင်ႈလႆႈ လွင်ႈၶမ်ႇပၼီႇႁိုဝ် ၸဝ်ႈၼႃႈတီႈၶဝ် ဢထမ်ႇမ ပေႉၵိၼ်လွၵ်ႇငိုၼ်းယဝ်ႉၼႆ ယွၼ်းပၢႆးၼႄတၢင်းႁၼ်မွၵ်ႈၼႆႉသေ တေၶွတ်ႇသၢႆငိုၼ်းၵႂၢမ်းတီႈၼႆႈၵွၼ်ႇၶႃႈဢေႃႈ။